ၵူၼ်းလုၵ်ႈဝၼ်းဢင်ႇၵႃႇ ပေႃးဢႃႇယုဢသၢၵ်ႈ တူၵ်းမႃးၼႂ်းၸူဝ်ႈၶူပ်ႇ ဢၼ်ၼၢင်းမျႃႉတေလၢတ်ႈၼႆႉၼႆၸိုင် သူပဵၼ်ၵူၼ်းတီႈဢၼ်မီးလၢပ်ႈၼႆၶႃႈဢေႃႈ။ ပဵၼ်ဢႃႇယုၸိူဝ်းလႂ်ၽွင်ႈၼႆၸိုင် ႁဝ်းမႃးႁပ်ႉထွမ်ႇၸွမ်းၵၼ်။ မၼ်းၵဵဝ်ႇလူၺ်ႈလွင်ႈငိုၼ်းၶမ်း ၵဵဝ်ႇလူၺ်ႈလွင်ႈၼႃႈၵၢၼ် ၵႂႃႇတႃႇပႆတၢင်း ဢွၵ်ႇတႃႇဢွၵ်ႇတၢင်းၼႆၶႃႈဢေႃႈ။ ၵူၼ်းၵေႃႉလႂ်လႆႈမႃးႁၼ်ၶလိပ်ႉၼႆႉၼႆၸိုင် ပဵၼ်ၵူၼ်းတီႈၵၢမ်ႇလီ ယဝ်ႉၵေႃႈ ၵူတ်းလၢႆႉၵူတ်းသျႄးဢွၵ်ႇၵႂႃႇၼႆၶႃႈၼေႃႈ။ တေႁဵတ်းႁႂ်ႈၵူၼ်းလၢႆၵေႃႉလႆႈႁူႉလႆႈႁၼ် မိူၼ်ၼင်ႇႁဝ်းၶႂ်ႈႁူႉၶႂ်ႈႁၼ်ၼႆၶႃႈဢေႃႈ။ ပေႃးဝႃႈဢႃႇယုသူလႆႈမႃးၼႂ်း 7 ၶူပ်ႇ 15 23 31 39 47 55 63 71 79 87 95 ၼႆၸိုင် ယူႇလႄႈယူႇၼႂ်းတၼင်းၵၼူၺ်ႇ ၵိင်ႇလေႃးၵထမ်ႇ ၸမ်ႉတူၵ်းၺႃးၼႂ်းလွၵ်းပတၼ်ႇတႃႇၼႆၶႃႈဢေႃႈ။ မႅၼ်ႈၽွင်းယၢမ်းဢၼ်ပိူၼ်ႈယွင်ႈယေႃးဢၢမ်းဢေႃးလႄႈၼႆၶႃႈၼေႃႈ။ ၶေႃႇၾၢင်ႉတႄႉၵေႃႈ ပေႃးပိူၼ်ႈမႃးဢၢပ်ႈပၼ်ၶူဝ်းၶွင် မဵဝ်းဢမ်ႇၸိုဝ်ႈဢၼ်ၸႅတ်ႈဢၼ်ၸၢင်ႇၼႆၸိုင် ၶူဝ်းၶွင်ဢမ်ႇမီးၵႃႈၶၼ် ယႃႇပေႁပ်ႉၼႆၶႃႈၼေႃႈ။ မၼ်းတေမီးလၢပ်ႈလႄႈၼႃႇ ဢႃႇယုၸိူဝ်းၼႆႉတေမီးလၢပ်ႈ။ ပေႃးဝႃႈႁဝ်းႁပ်ႉဝႆႉၼႆ မၼ်းတေၵႂႃႇပိၵ်ႉပႅတ်ႈလၢပ်ႈႁဝ်းၼၼ်ႉၼႆၶႃႈဢေႃႈ။ တေႁဵတ်းႁႂ်ႈလၢပ်ႈႁဝ်းပိၵ်ႉၵႂႃႇၼႆၶႃႈၼေႃႈ။ ၽၢႆႇၵၢၼ်ငၢၼ်းၵေႃႈလီ ၵူၺ်းၼႃႇ လီတၢၼ်ႇႁိုဝ်ၵေႃႈ တေမီးၵူၼ်းၶေႉၶဵင်ႇသူၼႆၶႃႈၼေႃႈ။ ၶေႃႇၾၢင်ႉထႅင်ႈ တီႈႁိူၼ်းတီႈယေး ပေႃးမီး ပေႃးဝႃႈႁဝ်းဢွၵ်ႇတႃႈဢွၵ်ႇတၢင်း ယူႇဝႆႉမိူင်းပိူၼ်ႈႁိုဝ် ဢမ်ႇၼၼ်ၵေႃႈ ႁဝ်းယူႇဝႆႉတီႈႁိူၼ်းႁိုဝ်ၼႆ မိူင်းႁူမ်ႈတုမ်ႁဝ်းၶႃႈၼေႃႈ။ ပေႃးဝႃႈမီးၶႅၵ်ႇတေမႃးႁဵတ်းၶႅၵ်ႇႁဝ်း သမ်ႉပဵၼ်ဝႆႉမႄႈမၢႆႈၼႆၸိုင် ယႃႇပေႁပ်ႉၼႆၶႃႈၼေႃႈ။ မၼ်းတေၸၢင်ႈမႃးပၼ်တၢင်းတိူတ်ႇတၢင်းမႆႈႁဝ်း ယဝ်ႉၵေႃႈ ၸၢင်ႈလႆႈပဵၼ်ဢမူႉ ၸိူင်ႉၼႆၼႆၶႃႈၼေႃႈ။ ယွၼ်ႉဝႃႈမၼ်းတေပဵၼ်ပီဢၼ်ၵၢမ်ႇတတႃႇ လၢပ်ႈႁဝ်းတေၶိုၼ်ႈလႄႈ တေမီးဢၼ်ၽႅၵ်ႇၼႆၶႃႈၼေႃႈ။ ၼႂ်းပီၸိူင်ႉၼႆ ငိုၼ်းၶမ်းတိုၼ်းတေၶဝ်ႈမႃးဢမ်ႇႁၢင်ႉၼႆၶႃႈဢေႃႈ။ ၼႃႈၵၢၼ်ၵေႃႈတိုၼ်းတေလီမႃးဢမ်ႇႁၢင်ႉၼႆၶႃႈၼေႃႈ။ ၵေႃႈႁဝ်းလူဝ်ႇၶတ်းၸႂ်သေႁဵတ်းၵႂႃႇၵူၺ်းယဝ်ႉၼႆၶႃႈၼေႃႈ။ ပေႃးႁဝ်းႁဵတ်းၼႆၵေႃႈ မၼ်းတေၶႅမ်ႉလႅပ်ႈ ႁဝ်းတၢၼ်ႇလႆႈၼိုင်ႈသႃႉ ႁဝ်းတၢၼ်ႇလႆႈသၢမ်သႃႉ ၸိူင်ႉၼႆၶႃႈၼေႃႈ။ သၢမ်ပုၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈၾၢင်ႉထႅင်ႈဢၼ်ၼိုင်ႈၼႆၶႃႈၼေႃႈ။ တႆးၵေႃႉႁဝ်း ဢၼ်ႁဝ်းမႆႈသူၺ်ႇဝႆႉၸိူဝ်းၼၼ်ႉၼႆႉ ဢမ်ႇယုမ်ႇၸႂ်ၵေႃႈ မႃးယုမ်ႇၸႂ်ယူႇ ၵူၺ်းၼႃႇဝႃႈ ယႃႇပေယုမ်ႇဢလႃးၼႆၶႃႈၼေႃႈ။ ၶဝ်ၸၢင်ႈထၢင်ႇပိူင်ႈၼိူဝ်ႁဝ်းဝႆႉၼႆၶႃႈၼႃႇ မိူဝ်ႈႁဝ်းဢမ်ႇႁူႉတူဝ် ၸိူင်ႉၼႆၼႆၶႃႈၼေႃႈ။ ငိုၼ်းၵေႃႈတေၶဝ်ႈမႃး ၼႃႈၵၢၼ်ၵေႃႈတေလီၶႃႈ။ ၵူၼ်းႁဝ်းၼႆႉၼႆႉ ပေႃးဝႃႈလႆႈလီလႆႈပဵၼ် ၵူၼ်းၼႃႈလူၵေႃႈတေမီး ၵူၼ်းၼႃႈလူၵေႃႈတေမီးမႃး ၵူၼ်းဢၼ်ဢမ်ႇၼႃႈလူႁဝ်း ၸိူဝ်းၼၼ်ႉၵေႃႈတေမီးမႃးၼႆၶႃႈၼေႃႈ။ ၵူၼ်းဢၼ်ၵျိူၵ်ႈႁဝ်းၵေႃႈတေမီး ဢၼ်ဢမ်ႇၵျိူၵ်ႈႁဝ်းၵေႃႈတေမီး မၢင်ၵေႃႉၼႆႉ ပေႃးပိူၼ်ႈမီးမႃးၼႆ ၸႂ်ၶဝ်ဢမ်ႇသိူဝ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ပဵၼ်ပီၸိူဝ်းၼႆႉၼႆႉ ငိုၼ်းၶမ်းၶဝ်ႈၼမ် ၼႃႈၵၢၼ်လီ ယဝ်ႉၵေႃႈ ၵႃႉဢွင်ႇၶၢႆမၢၼ် ၵူၼ်းတီႈဢမ်ႇၼႃႈလူႁဝ်းၼၼ်ႉ တေပေႃႇမႃးႁင်းၵူၺ်းမၼ်းၼႆ။ ၵွပ်ႈၼၼ်လႄႈ ယႃႇပေယုမ်ႇၸႂ် တႆးၵေႃႉၵၼ်ၵေႃႈလီ ၵေႃႈလိူၵ်ႈလိူၵ်ႈႁေ တူၺ်းႁေ ယဝ်ႉၵေႃႈယုမ်ႇၸႂ်ၵႂႃႇ ၸိူင်ႉၼၼ်ၼႆၶႃႈၼေႃႈ။ တီႈၸွမ်းၼႃႈၸွမ်းတႃသူၼၼ်ႉၼႆႉ တေၸၢင်ႈဢွၵ်ႇတုမ်ႇၼေႃႈ ဢွၵ်ႇတုမ်ႇဢွၵ်ႇသိဝ် ယႃႇပေဢဝ်သင်သင် တႃပိုၼ်ႉတႃပႅတ်ႈၼေႃႈ ပေႃးဢမ်ႇၼၼ် တေၽႄႈတေတဵမ်ၼႃႈသူၵႂႃႇၼႃႇ ပေႃးဢမ်ႇယုမ်ႇတၢမ်းတူၺ်းၶႃႈၼေႃႈ။ တီႈၼႂ်းဢႃႇယုဢၼ်ၶႃႈလၢတ်ႈၵႂႃႇၼႆႉၼႆႉ ဢၼ်လီလႄႈဢၼ်ႁၢႆႉ တေၶႂ်ႈၶိုင်ႈၵၼ်ၶႃႈၼေႃႈ ၵူႈၵေႃႉၼႃႇ။ ၵူၼ်းဝၼ်းဢင်ႇၵႃႇၶဝ် ၽႂ်သေဢမ်ႇဝႃႈ ၼႂ်းဢႃႇယု 39၊ 47၊ 55 ၸိူဝ်းၼႆႉ ပၢႆးမၢၵ်ႈမီးၸၢင်ႈတူၵ်းလူင်းၵႂႃႇလႄႈသင် ၸၢင်ႈလႆႈဢၢႆပိူၼ်ႈလႄႈသင် ပေႃးထိုင်မႃးဝၼ်းတၼင်းၵၼူၺ်ႇ တၢမ်းၶမ်ႈ 3 မူင်းၼၼ်ႉ ဢဝ်ယွတ်ႈမွၵ်ႇမႂ်ငၢမ်းသၢမ်ယွတ်ႈ ၼမ်ႉၸိုၼ်ႈသႂ်ႁူၵ်းၵွၵ်း ယိူင်းၸူး လူႇတၢၼ်းၽြႃးပဵၼ်ၸဝ်ႈသေ ယွၼ်းသူးဢဝ်လႄႈ ပေႃးလႆႈႁဵတ်းၼင်ႇၼႆၸိုင် တၢၼ်းၶူဝ်းဢူးမုၼ် ဢုင်ႇမုၼ်ဢေႃးၸႃႇဢႃႇၼႃႇ တေယႂ်ႇသုင်ၶိုၼ်ႈမႃး ၶၢဝ်ႇငၢဝ်းတေၸိုဝ်ႈသဵင်လိုဝ်းလင် ယႂ်ႇသုင်မႃးယူႇယဝ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁဵတ်းတူၺ်းၶႃႈၼႃႇ ၵူႈၵေႃႉၼႃႇ။ 39၊ 47၊ 55 ၼႃႇ ဢႃႇယုပေႃးထိုင်ၶႃႈၼႆႉၶႃႈၼႃႇ ပၢႆးမၢၵ်ႈမီးတေၸၢင်ႈလႆႈတူၵ်းၵႂႃႇၼႆၶႃႈဝႃႈၼေႃႈ။ ပေႃးတူၵ်းၵႂႃႇယဝ်ႉၼႆၵေႃႈ ယႃႇပေမႆႈၸႂ် ႁဵတ်းတူၺ်းၼင်ႇၼႆၶႃႈၼႃႇ။ ၶႃႈလႆႈၶိုၼ်းသမ်ႉပၼ်ထႅင်ႈလၢႆးၼိုင်ႈ ၵူဝ်ဢမ်ႇတွင်းၶႃႈၼႃႇ။ ပေႃးဝႃႈဝၼ်းတၼင်းၵၼူၺ်ႇ တၢမ်းၶမ်ႈ ဝၢႆးဝၼ်း 3 ၼႃႇရီ ဢဝ်ယွတ်ႈမွၵ်ႇမႂ်ငၢမ်း မွၵ်ႇမႂ်ငၢမ်းပဵၼ်ႁိုဝ်ၶႃႈၵေႃႈ ပႆႇႁူႉၸၵ်းၼႃႇ။ ၵူၼ်းတီႈႁူႉၸၵ်းၵေႃႈ ဢၢပ်ႈတေမီးယူႇ ၶွမ်းမႅၼ်ႉဝႆႉၶႃႈၼေႃႈ။ မွၵ်ႇမႂ်ငၢမ်းသၢမ်ယွတ်ႈ ၼမ်ႉၸိုၼ်ႈသႂ်ႁူၵ်းၵွၵ်း ယိူင်းၸူး လူႇတၢၼ်းတီႈၽြႃးပဵၼ်ၸဝ်ႈၼႆၶႃႈၼႃႇ။ ယဝ်ႉၵေႃႈ ယွၼ်းသူးဢဝ်ၼႆၶႃႈဝႃႈၼႃႇ။ မၼ်းႁၼ်ၽွၼ်းလီဝႆႉၶႃႈ။ သင်မီးလူတ်ႉၵႃးတႄႉ ယၢမ်းမိူဝ်ႈၵိုတ်းၼၼ်ႉ ၾၢင်ႉသတိသေၵိုတ်းၼႆၶႃႈဝႃႈၼေႃႈ။ ၾၢင်ႉသတိ လွင်ႈၾိုၼ်းလွင်ႈၾႆးၶႃႈၼေႃႈ။ ပေႃးပဵၼ်မိူင်းပိူၼ်ႈၼေႃႈ ၾႆးၾႃႉၶဝ် တႄႉၼႆႉ ၼမ်ႉမႆႈၼမ်ႉၽူတ်ႉ တႄႉၼႆႉၶႃႈၼေႃႈ ၵူဝ်မၼ်းလူၵ်ႈၺႃးၸဝ်ႈၵဝ်ႇၼႆၶႃႈၼေႃႈ။ ၼႂ်းဢႃႇယုၸိူဝ်းၼႆႉၼႆႉ လၢပ်ႈၶိုၼ်ႈသေတႃႉၵေႃႈ ယွၼ်ႉဝႃႈ ၵဵဝ်ႇၵိင်ႇတူၵ်းၼႂ်းဢင်ႇၵႃႇလႄႈ ဢၼ်ယၢမ်းၵေႃႈမီးၼႆၶႃႈဢေႃႈ။ ၼႂ်းပီၸိူဝ်းၼႆႉ ပေႃးဝႃႈပႆႇယၢမ်ႈမီးၵႃးပိူင်ႇ ႁိူၼ်းပိူင်ႇ လိၼ်ပိူင်ႇၼႆၸိုင် ၸၢင်ႈမီးမႃးၼႂ်းၸၢတ်ႈၼႆႉယဝ်ႉ ၼႂ်းပီၸိူဝ်းၼႆႉၼႆၶႃႈၼေႃႈ ၼႂ်းဢႃႇယုၸိူဝ်းၼႆႉၼႆၶႃႈၼေႃႈ။ တၢင်းမႆႈတေၶဝ်ႈမႃး ၸၢင်ႈလႆႈၵႄႈလိတ်ႈပၼ်ႁႃပၼ်ပိူၼ်ႈၼႆၶႃႈၼေႃႈ။ ပေႃးပဵၼ်လႆႈၼႆ လွင်ႈပိူၼ်ႈၼႆႉ ယႃႇပေႃးသႃႇသေႇၼႆၶႃႈၼေႃႈ။ ပေႃးသႃႇသေႇၼႆၵေႃႈ ၸၢင်ႈလႆႈတုၵ်ႉၶၼႆၶႃႈဢေႃႈ။ ၼႂ်းႁိူၼ်းၼႂ်းယေးတႄႉၵေႃႈ တေႁၢမ်းဢုၼ်ႇဢၢၼ်ႇဢိတ်းဢိတ်းၼႆၶႃႈၼေႃႈ၊ တေႁၢမ်းမီးလွင်ႈမႆႈၸႂ်ဢိတ်းဢိတ်းၶႃႈ၊ ႁၢမ်းသုၵ်ႉသၵ်ႉဝႆႉဢိတ်းဢိတ်းၼႆၶႃႈၼေႃႈ။ တူဝ်ၸဝ်ႈၵဝ်ႇၵေႃႈ ယူႇၼႂ်းႁိူၼ်းသေ ၶႂ်ႈၸၢၼ်ႈၼႆ ၶႂ်ႈပၢႆႈဢွၵ်ႇႁိူၼ်းမႃးပႅတ်ႈႁႂ်ႈၼႆၵေႃႈပဵၼ်ၼႆၶႃႈၼေႃႈ။ ပေႃႈမႄႈထမ်းတေထၢင်ႇပိူင်ႈၼိူဝ်ၸဝ်ႈၵဝ်ႇဝႃႈၼႆၼေႃႈ။ တီႈၼႂ်းဢႃႇယုၸိူဝ်းၼႆႉၼႆၸိုင် လွင်ႈလီလွင်ႈၸႃႉၶိုင်ႈၵၼ်ၼႆၶႃႈၼေႃႈ ၵူႈၵေႃႉၼေႃႈ။ လွင်ႈလီၵေႃႈမီး လွင်ႈၸႃႉၵေႃႈမီးၼႆၶႃႈဢေႃႈ။ ၼင်ႇႁိုဝ်လွင်ႈၸႃႉပေႃးတေဢမ်ႇပဵၼ်မႃး 100% ၼၼ်ႉလႄႈ ႁဵတ်းၸၢမ်းပၼ် ႁဵတ်းတူၺ်းပၼ် ဢၼ်ၶႃႈတေလၢတ်ႈ ယႃႇတြႃႇၶႄႇမၼ်းၼၼ်ႉၼႆၶႃႈၼေႃႈ။ ပေႃးထိုင်ဝၼ်းတၼင်းၵၼူၺ်ႇ တီႈၵွင်းမူးၸဵင်ႇတၼင်းၵၼူၺ်ႇၼၼ်ႉ လူဝ်ႇတၢၼ်းၾႆးတဵၼ်း ဢသၢၵ်ႈၸေႇလႄႈ ဢသၢၵ်ႈၸေႇၼေႃႈ ဢႃႇယုႁဝ်းမီးၵႃႈၵေႃႈ ႁဝ်းတႆႈၶႃႈၼၼ်ႉၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်း ၵိၼ်ပၼ်ဢသၢၵ်ႈလွတ်ႈၼႆၶႃႈၼေႃႈ၊ ၵိၼ်ပၼ်ၽၵ်းဢသၢၵ်ႈလွတ်ႈ။ ပေႃးဝၼ်းပုတ်ႉထႁူး လူႇပၼ် ၵၢပ်ႈပၼ် မၢၵ်ႇဢိုၼ်ႇသႃႇၼႆၶႃႈၼႃႇ။ ယဝ်ႉၵေႃႈ ဢဝ်ၶဝ်ႈၽၵ်းသႂ်ႇၼႂ်းၵျၢင်ႉသေ သူင်ႇပၼ်သွမ်း တမ်ႈတီႈၵျွင်းမုၼ်ၸဝ်ႈၼႆၶႃႈၼႃႇ။ ၵေႃႈႁဵတ်းၶႃႈၼႃႇၶႃႈၼေႃႈ၊ ႁဵတ်းၸၢမ်းတူၺ်းၶႃႈၼႃႇ ၵူႈၵေႃႉၼႃႇ။ ဢၼ်ၼႆႉတႄႉၵေႃႈ သုၼ်ႇတူဝ်ၼၢင်းမျႃႉ ယၢမ်ႈႁဵတ်းမႃးယဝ်ႉလႄႈ ၶၼ်ၽွၼ်းလီမၼ်းၼႆၶႃႈၼေႃႈ။ ပေႃးဝႃႈ ၸူဝ်ႈၸတႃႇႁဝ်းတူၵ်းႁိုဝ်ၼႆ သင်ႁိုဝ်ၼႆၵေႃႈ မီးဢၼ်ၵႄႈမၼ်း။ ဢၼ်ၼႆႉတႄႉ တၢင်းလီတၢင်းႁၢႆႉ လေႃးၵၼ်ၶိုင်ႈၵၼ်လႄႈၼႆၼေႃႈ။ ၼႂ်းပီၸိူင်ႉၼႆၼႆႉ ဢၼ်ႁဝ်းၶႂ်ႈလႆႈၵေႃႈ တိုၼ်းတေလႆႈ၊ ၵူၺ်းၵႃႈ ၵူၼ်းဢၼ်ႁၢႆႉၵေႃႈ တေမီးမႃးၼႆၼေႃႈ။ ဢၼ်ၼႆႉၾၢင်ႉၵေႃႈ ပေႃးႁဝ်းမီးငိုၼ်း ယႃႇပေပျႃးၼႄပိူၼ်ႈ၊ ၵူဝ်ပိူၼ်ႈၼႃႇလူႁဝ်းၼႆၶႃႈၼေႃႈ။ ၵူၼ်းႁိမ်းၶၢင်ႈႁဝ်း ႁဝ်းဝႃႈမၼ်းလီၼႃႇၼႆ တီႈတႄႉမၼ်းၵေႃႈ မၼ်းတေၼႃႇႁႂ်ႈၸူၼ် ၵေႃႈဢမ်ႇႁူႉၶႃႈၼေႃႈ။ ၵွပ်ႈၼၼ်လႄႈ ၵူဝ်မီးၵူၼ်းၼႃႇလူႁဝ်းၼႆၶႃႈၼေႃႈ။ ၵူၼ်းတီႈၶႂ်ႈတူၺ်း တႅတ်ႈတႅတ်ႈတၢင်ႇတၢင်ႇ ၶႂ်ႈတူၺ်းတႅတ်ႈတႅတ်ႈတေႃးတေႃးၼႆ တၵ်ႉမႃးတၢင်းသုၼ်ႇတူဝ်လႆႈၼႆၶႃႈၼေႃႈ။